မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 14 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်း သၢႆငၢႆငဝ်းလၢႆး လွင်ႈၽိုၵ်းသိုၵ်း ပိူဝ်ႈတႃႇႁပ်ႉမိုဝ်းၽေးၶွင်ပီႈၼွင်ႉထႆႇဝၼ်းၼႆၶႃႈဢေႃႈ။ တေလႆႈဝႃႈ သၢႆငၢႆငဝ်းလၢႆးတႄႉၵေႃႈ လႅပ်ႈဢမ်ႇပေႃးၶႂ်ႈလီၼႆၶႃႈ။ လွင်ႈတူင်ႉၼိုင်ၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 12 လႄႈ 13 လိူၼ်ထူၼ်ႈ 8 ပီ 2026 ၼႆႉ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈ လွင်ႈၽိုၵ်းသိုၵ်းႁူမ်ႈၵၼ်ၼေႃႈ ပိူဝ်ႈတႃႇသၢၼ်ၶတ်းသင် ၸိူဝ်ႉၼင်ႇဝႃႈ မီးမႃးလွင်ႈပိၵ်ႉလွမ်ႉႁွပ်ႈ ဝႃႈႁဵတ်းၸိူင်ႉၼႆဢေႃႈ။ ယူႇတီႈႁွင်ႈၵၢၼ်ၾၢႆႇၵႅတ်ႇၶႄထႆႇဝၼ်း လႄႈ ၾၢႆႇလဵပ်ႈယၢမ်းၼေႃႈ လႆႈႁူမ်ႈမိုဝ်းၵၼ် ၼႂ်းၵၢၼ်ၽိုၵ်းၼႂ်းပွၵ်ႈၵမ်းၼႆႉၶႃႈ ပိူဝ်ႈတႃႇသၢၼ်ၶတ်းလွင်ႈပိၵ်ႉလွမ်ႉႁွပ်ႈ တၢင်းပၢင်ႇလၢႆႇၶွင်ၶႄႇ ၸိူင်ႉၼႆဢေႃႈ။ ပိူဝ်ႈတႃႇႁပ်ႉမိုဝ်းသၢႆငၢႆငဝ်းလၢႆး တပ်ႉသိုၵ်းၶႄႇၶႃႈ ဢၼ်တီႈၸၢင်ႈမီးလွင်ႈၸႂ်ႉလွၵ်းလၢႆးဢၼ်ၼႆႉ ပိၵ်ႉလွမ်ႉႁွပ်ႈၼႃႈၼမ်ႉ ပိၵ်ႉၵၼ်ႈသဵၼ်ႈတၢင်းၵၢၼ်တေႃႉသူင်ႇ ၸိူင်ႉၼႆ ပိူဝ်ႈတႃႇမိပ်ႇႁႂ်ႈထႆႇဝၼ်းၼၼ်ႉ ယွမ်းၵၢၼ်ႉၼႆဢေႃႈ။ ၵမ်းၼႆႉ ၼႂ်းထႅင်ႈလွၵ်းလၢႆးၼိုင်ႈသမ်ႉၼႆ ၶဝ်ၽိုၵ်းပႃးလွင်ႈ ပိူဝ်ႈတႃႇတေဢဝ်ႁူမ်ႇလူမ်ႈပၼ် ႁိူဝ်းတေႃႉတၢင်ႇၵုၼ်ႇၵႃႉတၢင်းၶၢႆၼႆၶႃႈဢေႃႈ။ လႆႈႁူႉဝႃႈ မီးႁိူဝ်းႁူမ်ႈၶႃႈၼေႃႈ တေပဵၼ်ႁိူဝ်းၶွင်တပ်ႉသိုၵ်းႁိူဝ်း လႄႈတင်းႁိူဝ်းၾၢႆႇလဵပ်ႈယၢမ်းၼႆၶႃႈ ဢဝ်ႁူမ်ႇလူမ်ႈပၼ်ႁိူဝ်းဢၼ်တၢင်ႇၵုၼ်ႇၵႃႉတၢင်းၶၢႆ ပေႃးယဝ်ႉၵေႃႈ မီးလွင်ႈသူင်ႇႁိူဝ်းထတ်းမၢၵ်ႇ ဢၼ်ၸၢင်ႈမီးမၢၵ်ႇတီႈဢၼ်ဝၢင်းဝႆႉႁႃႉ ဝႃႈသင်ဝႃႈ ဢၼ်ၸၢင်ႈပဵၼ်ၽေးၼၼ်ႉၶႃႈၼႃႇၼေႃႈ။ ပိူဝ်ႈတႃႇၶပ်းၶိုင်ၶလီးယႃးသဵၼ်ႈတၢင်းႁိူဝ်း ႁႂ်ႈႁိူဝ်းတေႃႉတၢင်ႇၵုၼ်ႇၵႃႉတၢင်းၶၢႆၼႆႉ ၵႂႃႇၵႂႃႇမႃးမႃး ၶဝ်ႈသူႇၸူးတႃႈႁိူဝ်းလႆႈ ၼင်ႇလွတ်ႈၽေးၼႆဢေႃႈ။ ၵမ်းၼႆႉမႃးတူၺ်းထႅင်ႈတွၼ်ႈထီႉသွင်ၶႃႈ။ လွင်ႈၽိုၵ်းၸႂ်ႉလွၵ်းလၢႆး ပိူဝ်ႈတႃႇၵႅတ်ႇၵင်ႈဝဵင်းလူင်ထႆႇပေႇၼႆၶႃႈ။ ၽွင်းယၢမ်းၵၢင်ၶိုၼ်းၼႆၶႃႈၼေႃႈ မီးလွင်ႈၽိုၵ်းတိုၵ်း ပေႃးယဝ်ႉၵေႃႈ ဢဝ်ၶူဝ်းၶွင် ဢဝ်ၶိူင်ႈၸႂ်ႉၶူဝ်းတိုဝ်း လႄႈၸိူဝ်းၼႆႉၼႆႉ မႃးႁႄႉဝႆႉ မိူၼ်ၸိူင်ႉၼင်ႇ လဵၵ်းၼၢမ်ဝႃႈ တုမ်ၶွၼ်ႇၵရိတ်ႉ ၶွၼ်ႇၵရိတ်ႉ ႁဵတ်းၸိူင်ႉၼႆၶႃႈၼႃႇ။ တၢင်းပွတ်းတွၼ်ႈပီႈၼွင်ႉၶဝ် တေႁွင်ႉသင် တီႈဢၼ်မၼ်းပဵၼ်တုမ် ဢၼ်တီႈပိူၼ်ႈဢဝ်ပုၼ်ႇၽိလၢတ်ႈမေႇလူင်ယၢင်ႇ ႁဵတ်းၸိူင်ႉၼႆၼႃႇ သဝ်ပုၼ်ႇဝႃႈႁၢင်ႈဝႃႈၸိူင်ႉၼႆၶႃႈၼႃႇ လႄႈလဵၵ်းဝႃႈသင်ဝႃႈၸိူင်ႉၼႆၼေႃႈ မႃးႁႄႉမႃးၵၢင်ဝႆႉ ၼိူဝ်သဵၼ်ႈတၢင်းသၢႆတၢင်း လႄႈၼိူဝ်ၶူဝ်ဢၼ်လမ်ႇလွင်ႈ သဵၼ်ႈတၢင်းဢၼ်ၶဝ်ႈသူႇၸူးဝဵင်းလူင်ထႆႇပေႇ ၸိူင်ႉၼႆဢေႃႈ။ ပိူဝ်ႈတႃႇႁႄႉၵင်ႈ ဢမ်ႇၼၼ်ၵေႃႈ ပိူဝ်ႈတႃႇႁႂ်ႈၵူၼ်းတီႈဢၼ်တေၶဝ်ႈမႃးၼၼ်ႉ ၶဝ်ႈမႃးလႆႈယၢပ်ႇႁႅဝ်ၵေႃႈ ႁႂ်ႈၶဝ်လႆႈၸႂ်ႉၶၢဝ်းယၢမ်းဢိတ်းၼိုင်ႈ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼၼ်ႉၶႃႈၼႃႇဢေႃႈ။ ပေႃးဝႃႈဢမ်ႇမီးဢီႈသင်ႁႄႉဝႆႉလႃးလႃးၼႆၵေႃႈ သင်ၸိူဝ်ႉၼင်ႇဝႃႈ မီးလွင်ႈပူၼ်ႉပႅၼ်ၶဝ်ႈမႃးၼႆၸိုင် မၼ်းၵေႃႈတေၸၢင်ႈပူၼ်ႉပႅၼ်ၶဝ်ႈမႃးလႆႈၼင်ႇငၢႆႈငၢႆႈၵူၺ်း။ ၵွပ်ႈပိူဝ်ႈၼၼ်လႄႈ ၶဝ်ၼႆႉၵေႃႈ ႁႃသေၸိူဝ်ႉသေလွင်ႈၼႆႉ မႃးႁႄႉမႃးၵၢင်ဝႆႉ ႁဵတ်းၸိူင်ႉၼႆၶႃႈဢေႃႈ။ ပေႃးဝႃႈၶဝ်ၶဝ်ႈမႃးလႆႈယၢပ်ႇဝႃႈသင်ဝႃႈၸိူင်ႉၼႆၼႆ တၢင်းၾၢႆႇတၢင်းၼႆႉၵေႃႈ ၸၢင်ႈမီးတိုဝ်ႉတၢင်းႁၢင်ႈႁႅၼ်းသင်သေမဵဝ်းမဵဝ်းႁႃႉသင်ႁႃႉ ၸိူင်ႉၼႆၶႃႈၵႂႃႇၼေႃႈ ၶႂ်ႈဝႃႈၼႆၶႃႈၼႃႇ။ သင်ဝႃႈမီးလွင်ႈပူၼ်ႉပႅၼ်ၶဝ်ႈမႃးတၢင်းၵၢင်ႁၢဝ်ႁႃႉ ဢမ်ႇၼၼ်ၵေႃႈ မႃးတၢင်းၼိူဝ်လိၼ်ႁႃႉ လႄႈၸိူဝ်းၼႆႉ ႁဵဝ်ၵေႃႈလၢတ်ႈပႃးထႅင်ႈၶႃႈ။ သင်ဝႃႈမၼ်းလမ်ႇလွင်ႈၼႃႇယဝ်ႉၼႆၸိုင်ၼႆ ၶဝ်ၵေႃႈၸၢင်ႈမီးလွင်ႈတႅပ်းတတ်းသိၼ်ၸႂ် ဢဝ်မၢၵ်ႇၼႆႉပွႆႇႁဵတ်းႁၢႆႉပႅတ်ႈၶူဝ် လႄႈၸိူဝ်းၼႆႉ ပိူဝ်ႈတႃႇတႅပ်းပႅတ်ႈသဵၼ်ႈတၢင်း ၼင်ႇႁိုဝ်ၶဝ်တေဢမ်ႇၸၢင်ႈၶဝ်ႈသူႇၸူးဝဵင်းလူင်လႆႈ ၸိူင်ႉၼႆဢေႃႈ။ ၼႆၶဝ်ၵေႃႈႁၢင်ႈႁႅၼ်းဝႆႉၸိူင်ႉၼႆ ႁၢင်ႈႁႅၼ်းပိူဝ်ႈတႃႇႁပ်ႉမိုဝ်းၼၼ်ႉၼႃႇၼေႃႈ ပေႃးဝႃႈမႃးၵေႃႈ ၵမ်းၼႆႉသမ်ႉမႃးထႅင်ႈတွၼ်ႈၼိုင်ႈ ၶဝ်ၼႆႉၵေႃႈ လႆႈၽိုၵ်းပႃး ဢမ်ႇလီၵပ်းလီတႅၵ်ႈ သင်ဝႃႈမီးမႃးပၢင်တိုၵ်းၼႆၸိုင်ၼႆ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇ ႁဵတ်းၼႆၼေႃႈ။ ၶဝ်ၵေႃႈႁၢင်ႈႁႅၼ်းဝႆႉ ၶူင်းသၢင်ႈပိုၼ်ႉထၢၼ် ပိူဝ်ႈတႃႇႁပ်ႉမိုဝ်းပၢင်တိုၵ်းၼႆဢေႃႈ။ ယူႇတီႈၸွမ်ၸိုင်ႈလႆႇၶျိင်းတိူဝ်ႇၶႃႈ ၵေႃႈလႆႈလူင်းပိုၼ်ႉတီႈၵူတ်ႇထတ်းလွင်ႈၽိုၵ်း ၼႂ်းပွၵ်ႈၵမ်းၼႆႉပႃး ၸိူင်ႉၼႆၼေႃႈ။ ဢၼ်တီႈၶဝ်ႁၢင်ႈႁႅၼ်းပိူဝ်ႈတႃႇႁပ်ႉမိုဝ်းဝႆႉၼႆႉတႄႉၵေႃႈ ၶဝ်တေႁဵတ်း ဢသင် မိူၼ်ၸိူင်ႉၼင်ႇဝႃႈ ဢဝ်တီႈၵိုတ်းလူတ်ႉတႂ်ႈလိၼ်ၶွင်ႁူင်းယႃၼႆႉၶႃႈၼႃႇ တီႈၼႂ်းၼိဝ်းထႆႇပေႇၼႆႉ ႁႂ်ႈပဵၼ်သုၼ်ၵၢၼ်ၾၢႆႇမေႃယႃ ၾၢႆႇပၢႆးယူႇလီ မိူဝ်ႈမီးငဝ်းလၢႆးၶိုၵ်ႉၶၵ်ႉမႃး မိူဝ်ႈမီးပၢင်တိုၵ်းမႃး လႄႈၸိူဝ်းၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မီးပႃးဢၼ်ပဵၼ်ၽူႈတႅၼ်းၼေႃႈ တူဝ်တႅၼ်းၼွၵ်ႈမိူင်း လႄႈၸိူဝ်းၼႆႉၵေႃႈ ပၵ်းတႃတူၺ်းၼႆၶႃႈ။ ၼႂ်းၼၼ်ႉၵေႃႈ မီးပႃးဢမေႇရိၵၢၼ်ႇ လႄႈ ဢိတ်ႇသရေးၼႆၶႃႈဢေႃႈ။ ၵမ်းၼႆႉ မႃးတူၺ်းထႅင်ႈတွၼ်ႈၼိုင်ႈ ၶဝ်ၼႆႉၵေႃႈ ၸၢမ်းႁဵတ်းတူၺ်း မိူၼ်ၸိူင်ႉၼင်ႇဝႃႈ ပေႃးဝႃႈ ငဝ်းလၢႆးဝၢၼ်ႈမိူင်းၼႆႉ မၼ်းသုၵ်ႉယဝ်ႉ လႅင်းၼႅတ်ႉ ႁၢင်ႈၸိူဝ်းၼႆႉၵေႃႈ တေဢမ်ႇလီၼေႃႈ၊ လႅင်းၼႅတ်ႉ လႅင်းၾူၼ်း လႄႈ ၸိူဝ်းၼႆႉၵေႃႈ ဢမ်ႇလီၼႆ ၶဝ်ၼႆႉၵေႃႈ ဢၼ်ၸၢမ်းၶျေႃႉယွမ်းတူၺ်း ႁႅင်းဢိၼ်ႇထႃႇၼႅတ်ႉ ၼႂ်းၾူၼ်းမိုဝ်းထိုဝ်ၼႆႉ မွၵ်ႈ 30 မိၼိတ်ႉ ဝႃႈသင်ဝႃႈၸိူင်ႉၼႆ ပိူဝ်ႈတႃႇႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႆႉ ယၢမ်ႈၶႃႈၼေႃႈ။ ယဝ်ႉၵေႃႈ မိူၼ်ၸိူင်ႉၼင်ႇဝႃႈ တီႈႁွင်ႈၵၢၼ် လၢႆလၢႆႁွင်ႈၵၢၼ်လႄႈ ၸိူဝ်းၼႆႉၵေႃႈ ႁႂ်ႈလႆႈယၢမ်ႈၶႃႈၼႃႇ။ မိူၼ်ၸိူင်ႉဝႃႈ ပေႃးဝႃႈ ဢမ်ႇလီၵပ်းလီတႅၵ်ႈ မိူင်းသုၵ်ႉယဝ်ႉ ဢိၼ်ႇထႃႇၼႅတ်ႉဢမ်ႇလီႁႃႉ ဢိၼ်ႇထႃႇၼႅတ်ႉထိူင်းႁႃႉ သမ်ႉတေလႆႈၸႂ်ႉလွၵ်းလၢႆးၸိူင်ႉႁိုဝ်ၼႆ ပိူဝ်ႈတႃႇတေၸၢင်ႈလႆႈႁပ်ႉမိုဝ်းလႆႈႁဵတ်းၼႆၼေႃႈ။ ပေႃးဝႃႈ ဢမ်ႇမီးလွင်ႈၽိုၵ်းဝႆႉၼႆၸိုင်ၼႆ ၵူၼ်းမၢင်ၸိူဝ်းၼႆႉၵေႃႈ ႁဵတ်းၵၢၼ်ၼႂ်းဢိၼ်ႇထႃႇၼႅတ်ႉၶႃႈၼေႃႈ။ ပေႃးဝႃႈ ဢိၼ်ႇထႃႇၼႅတ်ႉတူၵ်းၵႂႃႇၼႆၵေႃႈ တေတူၵ်းၸႂ်ၼႃႇႁႄႉ ၵေႃႈထိုင်တီႈ သမ်ႉပေႃးဢမ်ႇၶႂ်ႈမေႃယူႇယဝ်ႉ ႁဵတ်းၸိူင်ႉၼႆ။ မိူၼ်ၸိူင်ႉၼင်ႇ တီႈႁွင်ႈၵၢၼ် ၼႃႈၵၢၼ်တၢင်းငၢၼ်း မၢင်တီႈမၢင်တီႈၵေႃႈ လႆႈၸႂ်ႉၼႅတ်ႉၸႂ်ႉၾႆး တႃႇသေႇႁဵတ်းၼႆၼေႃႈ။ ဢၼ်ၼႆႉၵေႃႈ ပိူဝ်ႈတႃႇႁႂ်ႈၵူၼ်းမိူင်းၸၢင်ႈလႆႈႁၢင်ႈႁႅၼ်း တူဝ်တၼ်းႁပ်ႉမိုဝ်းၼႆ ၶဝ်ၵေႃႈၽိုၵ်းပႃးၼႂ်းတွၼ်ႈၼႆႉၼႆၶႃႈ။ ၵမ်းၼႆႉ ႁဝ်းမႃးတူၺ်းထႅင်ႈတွၼ်ႈထီႉသၢမ် ႁဵတ်းသင်လႄႈ သမ်ႉမီးမႃးလွင်ႈတူင်ႉၼိုင်ၸိူင်ႉၼႆၶႃႈလႃႇဢီႈၼႆ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၼႆၶႃႈ။ တီႈမႃးၶွင်လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉ ၼႆႉတႄႉၵေႃႈၼႆ ယွၼ်ႉၵွပ်ႈဝႃႈ မၼ်းမီးလွင်ႈၶဵင်ႇၶႅင်ၵၼ်မႃး ႁဵတ်းၸိူင်ႉၼႆဢေႃႈ။ လႆႈႁူႉဝႃႈ တၢင်းၾၢႆႇၶႄႇၼႆႉ တိူဝ်းမီးလွင်ႈမိပ်ႇဢီးတိူဝ်းၼမ်မႃး ၸိူင်ႉၼႆၶႃႈၼႃႇ။ ၼပ်ႉတင်ႈဢဝ်ၽွင်းလိူၼ်ထူၼ်ႈထီႉ 6 ၼၼ်ႉမႃးၶႃႈ ၶႄႇၼႆႉၵေႃႈ တႄႇမီးလွင်ႈဢဝ်ႁိူဝ်းၼႆႉၶႃႈၼႃႇ မႃးလဵပ်ႈယၢမ်း ပေႃးယဝ်ႉၵေႃႈ ဢၼ်ပဵၼ်ႁိူဝ်းဝႃႈသင်ဝႃႈၸိူင်ႉၼႆၵေႃႈ တႄႇၸႂ်ႉတိုဝ်းမႃး ပၵ်းပိူင် မိူၼ်ၸိူင်ႉဝႃႈ ဢွၵ်ႇၵူတ်ႇထတ်း တၢင်းပွတ်းတွၼ်ႈၸဵပ်းပုၼ်ႉၼႆၶႃႈၼေႃႈ တၢင်းပွတ်းတွၼ်ႈၾင်ႇပွတ်းဝၼ်းဢွၵ်ႇၶွင်ထႆႇဝၢၼ်ႇၼႆႉ တိူဝ်းၼမ်မႃး တိူဝ်းၵႆႉၵႆႉမီးမႃးဝႃႈသင်ဝႃႈ ႁဵတ်းၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼႆႉ ႁဝ်းသမ်ႉမႃးတူၺ်းထႅင်ႈ လွင်ႈဢၼ်မႆႈဢူၵ်းမႆႈၸႂ် လွင်ႈဢၼ်ပိၵ်ႉ လွမ်ႉႁွပ်ႈတၢင်းပၢင်ႇလၢႆႇ ယွၼ်ႉၵွပ်ႈပိူဝ်ႈသင်လႄႈ ထႆႇဝၢၼ်ႇသမ်ႉပေႉမႆႈၸႂ်ဢေႃႈၼေႃႈ လွင်ႈႁိူဝ်းၵေႃႈ ၵႂႃႇမႃးမႃးဝႃႈသင်ဝႃႈၸိူင်ႉၼႆၼႆ ၼႆၼေႃႈ။ မၼ်းၵေႃႈပဵၼ်ယွၼ်ႉၵွပ်ႈပိူဝ်ႈဝႃႈ ထႆႇဝၢၼ်ႇၼႆႉ လႆႈပိုင်ႈဢိင်လွင်ႈဢဝ်ၶဝ်ႈမႃးၼေႃႈ မိူၼ်ၸိူင်ႉၼင်ႇဝႃႈ ႁႅင်းထၢတ်ႈဝႃႈ ၶိူင်ႈၸႂ်ႉၶူဝ်းတိုဝ်း တၢင်းၵိၼ်တၢင်းယမ်ႉၼႆႉ တၢင်ႇႁိူဝ်းႁေ ၶဝ်ႈမႃးၸိူဝ်းၼႆႉ ပဵၼ်ပိူင်လူင်မၼ်းဝႃႈ သင်ဝႃႈၶႄႇ ၸႂ်ႉလွၵ်းလၢႆးပိူင်ပိၵ်ႉ လွမ်ႉႁွပ်ႈသဵၼ်ႈတၢင်းတၢင်းပၢင်ႇလၢႆႇ ဢမ်ႇၼၼ်ၵေႃႈ ႁႄႉႁၢမ်ႈပိုၼ်ႉတီႈတေႃႉသူင်ႇ ပေႃးဝႃႈၼႆၸိုင်ၼႆ မၼ်းၵေႃႈတေၸၢင်ႈတိူဝ်ႉၶိူၵ်ႈတေႃႇ ထႆႇဝၢၼ်ႇၵမ်းသိုဝ်ႈယဝ်ႉ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းဢၼ်ၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ TNN ႁွင်ႈၵၢၼ်ၶၢဝ်ႇ CNN ႁွင်ႈၵၢၼ်ၶၢဝ်ႇ ထႆႇဝၢၼ်ႇ လႄႈၸိူဝ်းၼႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶဝ် ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းမိူင်း ၼႂ်းလုမ်ႈၾႃႉၼႆႉၶႃႈၼႃႇ မိူင်းၼိုင်ႈလႄႈမိူင်းၼိုင်ႈ မၼ်းၵေႃႈတေဢမ်ႇမိူၼ်ၵၼ်ၶႃႈၼေႃႈ။ မိူင်းမၢင်မိူင်းၼႆႉ ပဵၼ်မိူင်းဢူႇၶဝ်ႈဢူႇၼမ်ႉၼႆ ၵၢၼ်ၽုၵ်ႇသွမ်ႈလႄႈၸိူဝ်းၼႆႉၵေႃႈ တေဢွၵ်ႇၼႂ်းမိူင်း ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ မၢင်တီႈမၢင်မိူင်းသမ်ႉၼႆ ပဵၼ်မိူင်းတီႈၶိုၼ်ႈယႂ်ႇမႂ်ႇသုင်ၶႃႈ။ ၵူၺ်းၵႃႈဝႃႈ လွင်ႈတၢင်းၵိၼ်တၢင်းယမ်ႉလႄႈၸိူဝ်းၼႆႉၵေႃႈ လႆႈသင်ႇသိုဝ်ႉတီႈတၢင်ႇမိူင်းမႃးလႄႈ ႁဵတ်းၸိူင်ႉၼႆၵေႃႈ မၼ်းမီးႁဵတ်းၼႆၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇထႆႇဝၢၼ်ႇၼႆႉ မိူၼ်ၼင်ႇႁဝ်းထွမ်ႇၵႂႃႇမိူဝ်ႈၵႆႈၶႃႈၼေႃႈ ႁႅင်းထၢတ်ႈၼႆႉ ဢၼ်ဢဝ်တီႈတၢင်ႇမိူင်းမႃးလႄႈၸိူဝ်းၼႆႉၵေႃႈ မီးတင်းၼမ်။ ၵွပ်ႈၼၼ်လႄႈ ၶဝ်ၵေႃႈမႆႈဢူၵ်းမႆႈၸႂ်ဝႃႈ ပေႃးဝႃႈၺႃးလွမ်ႉႁွပ်ႈတၢင်းၼမ်ႉဝႃႈၸိူင်ႉၼႆတႄႉ မၼ်းတေတိူဝ်ႉၶိူၵ်ႈၶဝ်ႁႅင်း ႁဵတ်းၸိူင်ႉၼႆဢေႃႈ။ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၼႆ ႁဝ်းၵေႃႈပႂ်ႉတူၺ်းၵႂႃႇထႅင်ႈၼႆၶႃႈၼေႃႈ။ ဢူဝ်ႈ မိူဝ်ႈလဵဝ်ၵေႃႈ ၶၢဝ်းယၢမ်း 8 မိၼိတ်ႉပၢႆယဝ်ႉၼေႃႈ။ ပေႃးၼၼ် တွၼ်ႈၼႆႉတႄႉၵေႃႈ မီးႁူဝ်လဵဝ်ၵွၼ်ႇယဝ်ႉၶႃႈၼေႃႈ။ ပီႈၼွင်ႉႁဝ်းၶဝ် ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းဝူၼ်ႉဝႃႈ ၸွင်ႇမၼ်းတေၸၢင်ႈပဵၼ်မႃးလႆႈ ပၼ်ႁႃပတိၶႃႇတႄႉႁႃႉ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းၵူႈၵေႃႉၶႃႈဢေႃႈ။ မႂ်ႇသုင်ၶႃႈ။